ၸူဝ်ႈသၢင်ႇၵျၢၼ်ႇၼႆႉၵေႃႈ ဢမ်ႇပေႃးလႆႈလူင်းဝီႇတီႇဢူဝ်ႇၼမ်ၼႆၶႃႈၼေႃႈ။ ယဝ်ႉၵေႃႈ လွင်ႈဢၼ်ၸေးလူဝၼ်းဢူၺ်း ဢၼ်ဢူၺ်းၵေႃႉၶဝ် ၶွမ်ႇမႅၼ်ႉမႃး တၵ်ႉၶေႃႈၵႂၢမ်းမႃးၼႆၵေႃႈ ၶႃႈဢမ်ႇပႆႇလႆႈတၢင်ႇၼႆၼေႃႈ။ ယွၼ်ႉဝႃႈတီႈၼႆႈ ပိူၼ်ႈပိုတ်ႇပွၵ်ႉၼမ်ပဵၼ်ၸႂ်ၶႃႈ။ ယွၼ်ႉဝႃႈ ဢမ်ႇလႆႈၵႂႃႇလႄႇတၢင်းလႂ်ၶႃႈလူးၼေႃႈ။ ၵေႃႈမီးတီႈႁဝ်းပဵၼ်ၸုမ်းပဵၼ်ယိပ်းပဵၼ်ယွမ်ႇၼၼ်ႉၼႆၵူၺ်းၶႃႈ။ ဢမ်ႇပေႃးမီးၵူၼ်းၼမ်ၼႆ ၶဝ်ၵေႃႈၶႂ်ႈမူၼ်ႈၶႂ်ႈပျေႃႇ ၸူဝ်ႈသၢင်ႇၵျၢၼ်ႇၼႆၼႆ ၶႃႈၵေႃႈဢမ်ႇတၢင်ႇလႆႈတတ်းဝီႇတီႇဢူဝ်ႇၼႆၶႃႈၼႃႇ။ ၵွပ်ႈၸႂ်ဝႃႈ တတ်းၵေႃႈ ဢူၺ်းၵေႃႉၶဝ် တေဢမ်ႇလႆႈငိၼ်းသဵင်ၶႃႈ တေငိၼ်းသဵင်ပွၵ်ႉၵူၺ်းၶႃႈဢေႃႈ။ ၵေႃႈပွင်ႇၸႂ်ပၼ်ၶဝ် ၶဝ်ၵေႃႈၶႂ်ႈမူၼ်ႈၶႂ်ႈပျေႃႇ ၸူဝ်ႈသၢင်ႇၵျၢၼ်ႇၼၼ်ႉၼႆၶႃႈၼေႃႈ။ ၶဝ်ၵေႃႈဢမ်ႇၽိတ်းၵၼ်ၶႃႈလူး မူၼ်ႈၽႂ်မူၼ်ႈမၼ်းၶႃႈၼေႃႈ။ ပေႃးဝႃႈ ဝၢႆးသၢင်ႇၵျၢၼ်ႇၼႆ ဢူၺ်းၵေႃႉၶဝ် တေၶႂ်ႈလႆႈလုၵ်ႈဝၼ်းၸိူင်ႉႁိုဝ်ၼႆၵေႃႈ ၶႂ်ႈႁူႉလုၵ်ႈဝၼ်းဢၼ်လႂ်ၼႆၵေႃႈ ၶႃႈတေတူၺ်းတူၺ်းႁေ လူင်းပၼ်ၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ၶႃႈၵေႃႈသွၵ်ႈႁႃမႃးတီႈၼႂ်းၵူဝ်ႇၵေႇၼႆၶႃႈၼႃႇ။ ပိူၼ်ႈထၢႆႇဝီႇတီႇဢူဝ်ႇမၼ်းဝႆႉ ဢၼ်ၼၼ်ႉၵေႃႈ ၶႅပ်းႁၢင်ႈမၼ်း မၼ်းတေပဵၼ်ႁၢင်ႈပပ်ႉ ပိူၼ်ႈပိုတ်ႇႁႂ်ႈဢဝ်ၼႆ ပိူၼ်ႈဢဝ်ၶႅပ်းၽူင်းပိူၼ်ႈထၢႆႇဝႆႉႁေ ၶႃႈၵေႃႈဢဝ်မႃးႁေ မႃးၶႆႈပၼ်ဢူၺ်းၵေႃႉၶဝ်ၶႃႈ။ ၶႃႈၵေႃႈႁၼ်ဝႃႈမၼ်းမၼ်ႈမႅၼ်ႈလႄႈ ၶႃႈၵေႃႈဢဝ်မႃးထၢႆႇပၼ်ႁေ သူင်ႇပၼ်ဢူၺ်းၵေႃႉၶဝ်ၼႆၶႃႈၼေႃႈ။ တၢင်ႇပၼ်ဢူၺ်းၵေႃႉၶဝ်ၶႃႈ။ ပေႃးဝႃႈသူၼ်ၸႂ် ဢမ်ႇၼၼ်ၵေႃႈ ဝီႇတီႇဢူဝ်ႇဢၼ်ၶႃႈလူင်းၵႂႃႇၵူႈႁူဝ်ၼၼ်ႉ မီးၵႃႈၶၼ် လႄႈ မီးၽွၼ်းလီတွၼ်ႈတႃႇဢူၺ်းၵေႃႉၶဝ်ၼႆၵေႃႈ ၸွႆႈလၢႆႉ ၸွႆႈသျႄး ၸွႆႈတိတ်းတၢမ်းပၼ်ၽွင်ႈၶႃႈ။ ၶွပ်ႈၸႂ်ၼမ် တီႈဢၼ်တိတ်းတၢမ်းလႄႈ တဵၵ်းလၢႆႉ ယဝ်ႉၵေႃႈ ၶွမ်ႇမႅၼ်ႉ တၵ်ႉၶေႃႈၵႂၢမ်းမႃး ၸိူင်ႉၼႆၶႃႈၼေႃႈ။ ၶွပ်ႈၸႂ်ၼမ်ၶႃႈ။ တူဝ်ၸႂ်သွင်ပႃးၶႃႈ ယိၼ်းၸူမ်းၸႃႉၶႃႈၼႃႈ။